မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၵႃႈၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 5 လိူၼ်ထူၼ်ႈ 12 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၼႆႉၵေႃႈ တေမႃးႁူပ်ႉထူပ်းၺႃး ပီႈၼွင်ႉၶဝ် တိုၵ်းပႅတ်ႈ ဢိတ်းဢွၼ်ႇၼိုင်ႈၶႃႈၼေႃႈ။ ၶမ်ႈမိူဝ်ႈၼႆႉၵေႃႈ ဢွၼ်ပီႈၼွင်ႉၶဝ် မႃးတူၺ်းၶၢဝ်ႇၼွၵ်ႈမိူင်း ထႅင်ႈဢိတ်းၼိုင်ႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇ ဢၼ်လီသူၼ်ၸႂ် ပၢင်တိုၵ်း ဢမေႇရိၵၢၼ်ႇလႄႈ ဝေႇၼေႇၸူၺ်ႇလႃႇၼၼ်ႉ လႅပ်ႈတေၵိူတ်ႇၶိုၼ်ႈတီႈယူႇႁိုဝ်ၼႆ ႁဝ်းၶႃႈ မႃးတူၺ်းၵႂႃႇၸွမ်းၵၼ်တူၺ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ်ၵေႃႈ တိုၵ်ႉသိုပ်ႇ ၽိုၵ်းၵၢၼ်တိုၵ်း ၼႂ်းပၢင်ႇလၢႆႇၶႄႇရိပ်ႉပီႇယၼ်ႇ ဢၼ်ၸမ်မိူင်းဝေႇၼေႇၸူၺ်ႇလႃႇၶႃႈၼေႃႈ။ လႆႈဝႃႈ ၽိုၵ်းတိုၵ်းတၢင်းၵၢင်ႁၢဝ်လႄႈ ၽိုၵ်းတိုၵ်းၼႂ်းပၢင်ႇလၢႆႇ ဢၼ်ၼၼ်ႉၵေႃႈ တွၼ်ႈတႃႇတေလွၵ်ႇငိုၼ်း ဢၼ်ပဵၼ် ပရထႃးၼႃးထိပေႃးတီး ဝေႇၼေႇၸူၺ်ႇလႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၼႆၶႃႈၼႃႇ။ တီႈၼႆႈၵေႃႈ လႆႈဝႃႈ ဝၢႆးသေ တူဝ်ႇၼႄႇထရမ်ႉလႄႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ထူပ်း ဢုပ်ႇၵၼ်ၼႂ်းၽူင်းယဝ်ႉၼၼ်ႉၼႆ ဢမေႇရိၵၢၼ်ႇၶဝ် မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တုၵ်းယွၼ်းႁႂ်ႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼၼ်ႉ ယွမ်းလူင်းၸၢၵ်ႇတမ်းၼႅင်ႇလူင်း ယွမ်းလူင်းၸၼ်ႉ တီႈလႆႈပဵၼ်ၸွမ်ၸိုင်ႈမိူင်းဝေႇၼေႇၸူၺ်ႇလႃႇၶႃႈၼေႃႈ။ ၵူၺ်းၵႃႈ ၼႂ်းၶေႃႈတုၵ်းယွၼ်းၼၼ်ႉတႄႉၵေႃႈ ဢမ်ႇပဵၼ်ၵၢၼ် ယွၼ်ႉပိူဝ်ႈဝႃႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉ ယွၼ်းၶိုၼ်းတီႈ တူဝ်ႇၼႄႇထရမ်ႉဝႃႈ ပေႃးတေႁႂ်ႈႁဝ်းလူင်းၼႆ လူင်းလႆႈယူႇ ၵူၺ်းၵႃႈ ဢၼ်ၼႂ်းလူင်ပွင်ၸိုင်ႈ ဢၼ်ၽူႈၵဵဝ်ႇၶွင်ႈ ၼႂ်းလူင်ပွင်ၸိုင်ႈဝေႇၼေႇၸူၺ်ႇလႃႇၼႆႉ ႁႂ်ႈပူတ်းပၼ်တၢင်းၽိတ်းသဵင်ႈသဵင်ႈ ယဝ်ႉၵေႃႈ ဢၼ်ဝေႇၼေႇၸူၺ်ႇလႃႇၶဝ် မီးဢပျၢတ်ႈတၢင်းၽိတ်း ၼႂ်းပၵ်းပိူင်ဝူင်ႈၵၢင်ၸိုင်ႈမိူင်းၼၼ်ႉၵေႃႈ ႁႂ်ႈပူတ်းပၼ်သဵင်ႈသဵင်ႈ ယဝ်ႉၵေႃႈ ႁႂ်ႈပိုတ်ႇပၼ်ၵၢၼ်ၵႃႉၵၢၼ်ၶၢႆတင်းမူတ်းၼႆႉ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ တူဝ်ႇၼႄႇထရမ်ႉ ယွမ်းႁပ်ႉၶႃႈၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉ ယွမ်းႁပ်ႉၼႆၵေႃႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼၼ်ႉၵေႃႈ ၽွမ်ႉတႃႇတေႁပ်ႉမိုဝ်းတိုၵ်းတေႃႇသိုၵ်းဢမေႇရိၵၢၼ်ႇၼႆၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 4 12 လိူၼ် ပီ 2025 ၼႆႉ ၽၢႆႇတၢင်းသၽႃးမိူင်းဢမေႇရိၵၢၼ်ႇၶဝ် လႆႈလူင်း လႆႈဢဝ်မႃးဢုပ်ႇၵၼ် ၼႂ်းပၢင်ၵုမ်ၶႃႈၼေႃႈ တွၼ်ႈတႃႇတေပိုတ်ႇပၢင်တိုၵ်းတေႃႇဝေႇၼေႇၸူၺ်ႇလႃႇၶႃႈၼေႃႈ။ ၵူၺ်းၵႃႈ ၼႂ်းသၽႃးၼၼ်ႉ ဢမ်ႇၽၢၼ်ႇၶႃႈၼေႃႈ ဢမ်ႇၽၢၼ်ႇပၼ် တွၼ်ႈတႃႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တေၸီႉသင်ႇႁႅင်းသိုၵ်းသေ တိုၵ်းဝေႇၼေႇၸူၺ်ႇလႃႇၼၼ်ႉ ၼႂ်းသၽႃးသုင် ဢမ်ႇၽၢၼ်ႇပၼ်ၶႃႈၼေႃႈ။ ၼႂ်းသၽႃးသုင်ၼႆႉ ယွၼ်ႉပိူဝ်ႈမၼ်းမီး ပႃႇတီႇတီႇမူဝ်ႇၶရႅတ်ႉၼႃႇ ယူႇဝႆႉၼမ်ၵၼ်ၶႃႈၼေႃႈ။ မီးၼႂ်းပႃႇတီႇၵၢၼ်မိူင်း တီႇမူဝ်ႇၶရႅတ်ႉ ယူႇဝႆႉၼမ် ၵႃႈၼႆႉၵေႃႈ ဢမ်ႇၽၢၼ်ႇၼေႃႈ။ ၵူၺ်းၵႃႈ ဢမ်ႇၽၢၼ်ႇသေတႃႉၵေႃႈ ပေႃးမႃးတူၺ်း ၸွမ်ၸိုင်ႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈလၢတ်ႈဝႃႈ ဢႃႇၼႃႇၸီႉသင်ႇၵၢၼ်သိုၵ်း တၢင်းၵၢင်ႁၢဝ်ၼႆႉ မၼ်းယူႇတီႈ ပရထႃးၼႃးထိပေႃးတီး မၼ်းဢမ်ႇယူႇတီႈသၽႃးၼႆၶႃႈၼေႃႈ။ ပွင်ႇဝႃႈ ၸိူင်ႉႁိုဝ်မႃးၵေႃႈ တေၸၢင်ႈၸႂ်ႉႁႅင်းသိုၵ်း တၢင်းၵၢင်ႁၢဝ်သေ ၶဝ်ႈတိုၵ်း ယဝ်ႉၵေႃႈ တေၸႂ်ႉႁႅင်းသိုၵ်း ၼိူဝ်လိၼ်သေ ၶဝ်ႈသိမ်းၼႆႉ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝႆႉၶႃႈၼေႃႈ။ ၼၼ်ႉတႄႉ လႆႈဝႃႈ ပဵၼ်လွင်ႈၶဵင်ႈၶႅင်ၵၼ် ႁၢဝ်ႈႁႅင်းဝႆႉယူႇၼႃႇ လႅပ်ႈတေဢမ်ႇလွတ်ႈပၢင်တိုၵ်းၶႃႈၼေႃႈ။ ၵမ်းၼႆႉ ဝၼ်းမိူဝ်ႈၼႆႉ ႁဝ်းလႆႈႁၼ် ၼီႇၶူဝ်ႇလတ်ႉ မႃႇတူႇရူဝ်ႇ ဢၼ်ပဵၼ်ၸွမ်ၸိုင်ႈမိူင်းဝေႇၼေႇၸူၺ်ႇလႃႇၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၶႄႇၽွမ်ႉတႃႇတေၸွႆႈ ဝေႇၼေႇၸူၺ်ႇလႃႇၼေႃႈ တႃႇတေၵႅတ်ႇၶႄၸိုင်ႈမိူင်းဝေႇၼေႇၸူၺ်ႇလႃႇၼၼ်ႉ ၶႄႇတေႁပ်ႉပုၼ်ႈၽွၼ်းၸွႆႈတဵမ်တီႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းၸိုဝ်ႈၶႄႇၵေႃႉလၢတ်ႈၼၼ်ႉၵေႃႈ မၼ်းပဵၼ် ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉ ၵေႃႉလၢတ်ႈ။ တီႈမၼ်းမႃးလၢတ်ႈၸိူင်ႉၼႆၼႆႉ မၼ်းၵေႃႈ လွၵ်ႇငိူတ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၶဝ်ၵေႃႈ ပဵၼ်လႆႈယူႇၶႃႈၼေႃႈ။ ပေႃးဝႃႈမၼ်းလၢတ်ႈၶေႃႈၼႆႉၼႆ ဢမေႇရိၵၢၼ်ႇၼႆႉၵေႃႈ တေမီးတူၺ်းတီႈၶႃႈၼေႃႈ။ ပေႃးဝႃႈမၼ်းဢဝ်လွင်ႈဝႃႈ ၶႄႇၼႆႉ တေၸွႆႈႁဝ်းတဵမ်တီႈဝႃႈၼႆ ပေႃးဝႃႈၸိူင်ႉၼၼ်ၼႆ မိူၼ်ၸိူင်ႉဝႃႈ လွၵ်ႇႁႂ်ႈဢမေႇရိၵၢၼ်ႇၶဝ်ၼႆႉ မီးၸႂ်ၵူဝ်ဢိတ်းၼိုင်ႈၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ ၶႄႇတႄႉ မၼ်းၵေႃႈတေဢမ်ႇႁတ်းၸွႆႈတဵမ်တီႈၶႃႈ။ သင်ဝႃႈၸွႆႈၼႆ ပၢင်တိုၵ်းၼႆႉ မၼ်းတေမႃးထိုင်မိူင်းမၼ်းၵမ်းလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ သင်ဝႃႈၸွႆႈ မၼ်းတေၸွႆႈၶၢႆၶိူင်ႈၵွင်ႈၵၢင်ႇၼႆၶႃႈၼေႃႈ။ ဢၼ်ၼီႇၶူဝ်ႇလတ်ႉ မႃႇတူႇရူဝ်ႇ လၢတ်ႈဝႃႈ ၶႄႇၼႆႉ တေၸွႆႈတဵမ်တီႈ သင်ဝႃႈ ဢမေႇရိၵၢၼ်ႇၼႆႉ ပိုတ်ႇပၢင်တိုၵ်းတေႃႇ ဝေႇၼေႇၸူၺ်ႇလႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မႃးပိုၼ်ၽၢဝ်ႇဝႆႉ ဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၼၼ်ႉတႄႉ ပွင်ႇဝႃႈ လႅပ်ႈတေဢမ်ႇပူၼ်ႉသေ ၼႂ်းလုၵ်ႈလိူၼ်ၼႆႉၶႃႈၼေႃႈ၊ ၼႂ်းလုၵ်ႈလိူၼ် 12 ၼႆႉ လႅပ်ႈတေဢမ်ႇပူၼ်ႉၼေႃႈ။ ပေႃးၶႃႈမႃးတူၺ်း ပၢင်တိုၵ်းၼႆႉ ပေႃးမႃးတူၺ်း ဢမေႇရိၵၢၼ်ႇၶဝ်ၼႆႉ ၶဝ်ဢိူမ်ႈၸမ်ၵူႈဝၼ်းၶႃႈၼႃႇ၊ တၢင်ႇဢဝ်ႁိူဝ်း တၢင်ႇၶိူင်ႈမိၼ် ဢိူမ်ႈၸမ်ဝႆႉလၢႆၽၢႆႇ။ ၵမ်းၼႆႉ ဢဝ်ႁိူဝ်းလမ်ၼမ်ႉၸိူဝ်းၼႆႉၵေႃႈ ႁၢင်ႈႁႅၼ်း လႄႈၵေႃႈ တင်းၵၢင်ႁၢဝ် တင်းႁႅင်းသိုၵ်းၼိူဝ်လိၼ် ၶဝ်ႁၢင်ႈႁႅၼ်းၽွမ်ႉမူတ်းယဝ်ႉၶႃႈၼႃႇ။ သင်ၸိူဝ်ႉဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၸီႉသင်ႇ ဢၼ်ၼၼ်ႉၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ တေၵိူတ်ႇၶိုၼ်ႈၵမ်းသိုဝ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပၼ်ဢၶႂၢင်ႉ ၽၢႆႇပွင်ၵၢၼ်သိုၵ်း ႁႂ်ႈပႂ်ႉထွမ်ႇၶေႃႈၸီႉသင်ႇ တီႈ တူဝ်ႇၼႄႇထရမ်ႉ ယဝ်ႉၵေႃႈ ႁႂ်ႈသင်ႇၵၢၼ်တိုၵ်းလႆႈၵမ်းသိုဝ်ႈၼႆ တူဝ်ႇၼႄႇထရမ်ႉၵေႃႈ ပိုတ်ႇၾႆးၶဵဝ်ဝႆႉလွင်ႈၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ မိူင်းဝေႇၼေႇၸူၺ်ႇလႃႇလႄႈ ဢမေႇရိၵႃႇၼၼ်ႉတႄႉၵေႃႈ သင်ၸိူဝ်ႉဝႃႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉ ဢမ်ႇယွမ်းလူင်းၼေႃႈ ၽူႈၼမ်းမိူင်းဝေႇၼေႇၸူၺ်ႇလႃႇၼႆႉ ဢမ်ႇယွမ်းလူင်းၼႆ ပွင်ႇဝႃႈ ဢမေႇရိၵႃႇၼႆႉ တေၵႂႃႇပူတ်းပႅတ်ႈၵေႃႉလဵဝ်ၼၼ်ႉၶႃႈၼေႃႈ။ တွၼ်ႈတႃႇသင်လႃႇၼႆ တွၼ်ႈတႃႇတေၵႂႃႇပိၼ်ႇပႅတ်ႈ လူင်ပွင်ၸိုင်ႈဝေႇၼေႇၸူၺ်ႇလႃႇၼေႃႈ ယဝ်ႉၵေႃႈ ႁႂ်ႈၶိုၼ်ႈမႃးပဵၼ် လူင်ပွင်ၸိုင်ႈထႅင်ႈၵေႃႉမႂ်ႇ ယဝ်ႉၵေႃႈ ၵေႃႉမႂ်ႇၼၼ်ႉ ႁႂ်ႈၵိူင်းမႃးတၢင်းတႃဝၼ်းတူၵ်း။ ယဝ်ႉၵေႃႈ ဢမေႇရိၵႃႇၼေႃႈ ၵေႃႈမီးပဝ်ႉမၢႆယိူင်းဢၢၼ်း တႃႇတေၵႂႃႇလူင်းတိုၼ်းလၢင်း ၶုတ်းၼမ်ႉမၼ်း ၶုတ်းၼမ်ႉမၼ်းၼၼ်ႉၶႃႈၼေႃႈ။ တီႈၼႂ်းမိူင်းဝေႇၼေႇၸူၺ်ႇလႃႇၼႆႉ ပဵၼ်မိူင်းတီႈမီးၼမ်ႉမၼ်း ဢၼ်ၵိုတ်းဝႆႉတႂ်ႈလိၼ်ၼႆႉ ၼမ်လိူဝ်ပိူၼ်ႈၼႂ်းၵမ်ႇၽႃႇၼႆၶႃႈၼေႃႈ။ ၵိုတ်းဝႆႉတႂ်ႈလိၼ်ၼႂ်းၼမ်ႉၼၼ်ႉၶႃႈၼေႃႈ။ ၼႆႉၵေႃႈလႆႈဝႃႈပဵၼ်မိူင်းတီႈဢၼ်သထေးၼမ်ႉမၼ်းၼေႃႈ ယဝ်ႉၵေႃႈၵိုတ်းၼမ်လိူဝ်ပိူၼ်ႈၼႆၶႃႈၼေႃႈ။ ၼႆႉၵေႃႈႁဝ်းၶႃႈတေလႆႈသိုပ်ႇတူၺ်းငဝ်းလၢႆးၵႂႃႇထႅင်ႈဝႃႈ ၶူဝ်းမႁႃႇဢမ်းၼၢတ်ႈၼေႃႈ လၢႆၽၢႆႇမိူဝ်ႈလဵဝ်ၼႆႉ မၼ်းသူၼ်သိၼ်ႇသၢၼ်ၵၼ်မူတ်းယဝ်ႉၶႃႈၼႃႇ။ တူဝ်ႇၼႄႇထရမ်ႉၼႆႉ တၢင်းၼိုင်ႈၼႆႉ မီးၽႂ်ယူႇၶရဵၼ်းလႄႈရတ်ႉသျႃး ၵိုတ်းတိုၵ်းၵၼ်ၼႃႇ။ ၵူၺ်းၵႃႈဝႃႈ ၵၢၼ်တီႈတူဝ်ႇၼႄႇထရမ်ႉ ႁဵတ်းသၢင်ႈႁၢင်ႈပွင်ၼၼ်ႉၵေႃႈ ပႆႇဢွင်ႇ ယွၼ်ႉပိူဝ်ႈရတ်ႉသျႃးၼၼ်ႉလၢတ်ႈဝႃႈ ႁႂ်ႈယူႇၶရဵၼ်းထွႆဢွၵ်ႇ တွၼ်းပၢတ်ႉတင်းသဵင်ႈၼႃႇၶႃႈၼေႃႈ။ တီႈၼႂ်းတွၼ်းပၢတ်ႉၼႆႉ မၼ်းတေမီးႁႅင်းသိုၵ်း ယူႇၶရဵၼ်းၶဝ်ဝႆႉ တေၵိုတ်းယူႇမွၵ်ႈ 25 ပုၼ်ႈၼႆၶႃႈၼေႃႈ။ လိူဝ်ၼႆႉ ရတ်ႉသျႃးၶဝ်ယူႇမူတ်းယဝ်ႉ။ ၵမ်းၼႆႉ ရတ်ႉသျႃးၶဝ်ဝႃႈ ႁႂ်ႈထွႆတပ်ႉသိုၵ်းဢွၵ်ႇတင်းသဵင်ႈ ႁႂ်ႈထွႆ ႁႂ်ႈယူႇၶရဵၼ်းၶဝ် ထွႆတပ်ႉသိုၵ်းဢွၵ်ႇတင်းသဵင်ႈ။ ပေႃးဝႃႈဢမ်ႇထွႆ သိုၵ်းရတ်ႉသျႃးတေၵေႃႈ ၶဝ်ႈယိုတ်းသိမ်းႁႂ်ႈလႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တီႈတွၼ်းပၢတ်ႉၼႃႇ။ ပေႃးလႆႈယိုတ်းလႆႈတွၼ်းပၢတ်ႉဝႃႈ တင်းမူတ်းတင်းသဵင်ႈ မၼ်းတေမီးယူႇႁႃႈလၢတ်ႈၼေႃႈ ႁႃႈမိူင်းယႂ်ႇယႂ်ႇ တီႈဢၼ်ရတ်ႉသျႃးၶဝ်တေဢၢၼ်းသိမ်းဢဝ်ၶႃႈၼေႃႈ။ ပေႃးဝႃႈ ၼႂ်းၶေႃႈတူၵ်းယွမ်းၶွင်ရတ်ႉသျႃးၶဝ်တႄႉ ႁႂ်ႈယူႇၶရဵၼ်းယွမ်းသုမ်းၽႅၼ်ႇလိၼ် ႁႃႈမိူင်းယႂ်ႇယႂ်ႇ။ ပေႃးဝႃႈယွမ်းသုမ်းပၢၼ်ၼႆႉၵေႃႈ ႁႂ်ႈမၵ်းမၼ်ႈဝႃႈပဵၼ်ၶွင် ပဵၼ်မိူင်းရတ်ႉသျႃး။ ဢၼ်ၼၼ်ႉတႄႉ ယူႇၶရဵၼ်းၵေႃႈဢမ်ႇယွမ်းႁပ်ႉလႆႈၶႃႈၼေႃႈ။ ယူႇၶရဵၼ်းၵေႃႈဢမ်ႇယွမ်းႁပ်ႉလႆႈ။ ၵမ်းၼႆႉ ယူးရူပ်ႉၶဝ်ၵေႃႈဢမ်ႇယွမ်းႁပ်ႉလႆႈၼႃႇ။ ၵမ်းၼႆႉ ၽၢႆႇတၢင်းယူးရူပ်ႉၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ မႃးပၼ်ၾၢင်ႉ ပရထႃးၼႃးထိပတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီးၶႃႈၼေႃႈ ၽူႈၼမ်းမိူင်းယူႇၶရဵၼ်း ႁႂ်ႈၸႄႇလႅၼ်ႇသၵီး ၾၢင်ႉသတိဝႆႉၼမ်ၼမ် ၸၢင်ႈၺႃး တူဝ်ႇၼႄႇထရမ်ႉၼႆႉလွၵ်ႇၼႆၶႃႈၼေႃႈ။ ၸၢင်ႈၺႃး ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉ ႁၵ်းလင်ၼႆ ၽၢႆႇတၢင်းယူးရူပ်ႉၶဝ် လၢႆမိူင်းၶႃႈၼေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉလွင်ႈၼႆႉၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ တင်းယူးရူပ်ႉလႄႈ တင်းတူဝ်ႇၼႄႇထရမ်ႉၼႆႉၵေႃႈ မိူဝ်ႈလဵဝ်ၼႆႉ ၶႂ်ႈႁၢင်ႇႁၢႆၵၼ်ဢိတ်းဢိတ်းၼေႃႈ ဢမ်ႇပေႃးၶႂ်ႈၸမ်ၸႂ်ၵၼ်ႁႅင်း မိူၼ်ၵူႈပွၵ်ႈၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ မႃးၶိုၼ်ႈၶွၼ်ႇၶဝ် ၵူႈမိူင်းမိူင်းၶႃႈၼေႃႈ ၼႂ်းယူးရူပ်ႉၼႆႉ ႁူမ်ႈပႃးတင်းၼႂ်းဢေးသျႃး ဢႃႇသီႇယၼ်ႇၼေႃႈ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးၶိုၼ်ႈၶွၼ်ႇ ၼႂ်းၵၢၼ်ၵႃႉၶၢႆမိူင်းလႂ် သမ်ႉဝႃႈ ပေႃးၵႃႉၶၢႆတေႃႇမိူင်းဢမေႇရိၵႃႇၼႆ ဢမေႇရိၵၼ်ႇၶဝ် တေၵဵပ်းၶွၼ်ႇႁႅင်းႁႅင်းၼၼ်ႉၶႃႈၼေႃႈ။ မၢင်မိူင်းၼႆႉ ပဵၼ် 50% ၶႃႈၼေႃႈ 50 ပုၼ်ႈၶွင်လၢႆးၵၢၼ်ၵႃႉၶၢႆၶဝ်ၼၼ်ႉၶႃႈၼႃႇ။ တီႈၼၼ်ႈၵေႃႈ ႁဵတ်းႁႂ်ႈလၢႆလၢႆမိူင်းၼၼ်ႉ ႁၢင်ႇဢမေႇရိၵၼ်ႇၶႃႈၼေႃႈ။ ၵမ်းၼႆႉ ဢမေႇရိၵၼ်ႇၼႆႉ ယူးရူပ်ႉၵေႃႈ ဢမ်ႇပေႃးဝႆႉၸႂ်မၼ်းတႄႉတႄႉ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ ဢမ်ႇပေႃးမၼ်ႈၸႂ်တႄႉတႄႉၶႃႈၼေႃႈ။ သင်ဝႃႈ ယူးရူပ်ႉၶဝ်ၵေႃႈ ပၼ်ၾၢင်ႉယူႇၶရဵၼ်းဝႃႈ ပေႃးတေၸွမ်း တူဝ်ႇၼႄႇထရမ်ႉ တိၵ်းတိၵ်းတႄႉၵေႃႈ တေၸၢင်ႈၺႃး တူဝ်ႇၼႄႇထရမ်ႉ ႁၵ်းလင် ႁႂ်ႈၸႄႇလႅၼ်ႇသၵီးၼႆႉ ၾၢင်ႉသတိဝႆႉၼႆ ယူးရူပ်ႉၶဝ်ၼႆႉ မႃးလၢတ်ႈလွင်ႈၼႆႉၶႃႈၼေႃႈ။ တႄႉတႄႉၼႆႉ မိူဝ်ႈတၢင်းၼႆႉ ယူးရူပ်ႉလႄႈ ဢမေႇရိၵၼ်ႇၶဝ်ၼႆႉ ၶဝ်ၸမ်ၸႂ်ၵၼ်ႁႅင်းၼႃႇၶႃႈ။ ဝၢႆးသေ ပရထႃးၼႃးထိပတီး တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ ႁဵတ်းႁႂ်ႈယူးရူပ်ႉလႄႈ ဢမေႇရိၵၼ်ႇၶဝ်ၼႆႉ မိူၼ်ၼင်ႇႁၢင်ႇၵၼ်ဝႆႉၸိူင်ႉႁိုဝ်ၼႆ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မႃးၶူင်းၶႃႈၼေႃႈ မႃးၶူင်း ပရထႃးၼႃးထိပတီးၶွင်ၾရင်ႇသဵတ်ႈ ၵေႃႈမႃးႁူပ်ႉထူပ်းၺႃး ပရထႃးၼႃးထိပတီး သီႇၸိၼ်ႉၽိင်ႇ ၽူႈၼမ်းၶွင်ၶႄႇၶႃႈၼေႃႈ။ ၽူႈၼမ်းၾရင်ႇသဵတ်ႈလႄႈ ၽူႈၼမ်းမိူင်းၶႄႇၼေႃႈ သီႇၸိၼ်ႉၽိင်ႇ ၶဝ်မႃးထူပ်းၵၼ် ယဝ်ႉၵေႃႈမႃး ၵွတ်ႇၵၼ် ယိပ်းမိုဝ်းၵၼ် ၸမ်ၸႂ်ၵၼ်ၶႃႈၼေႃႈ။ ႁဵတ်းသင်လႄႈ မႃးၶူင်းၼႆႉ လႅၼ်ႈမႃးႁႃၶႄႇလႃႇၼႆ ယွၼ်ႉပိူဝ်ႈမႃးၶူင်း ၽူႈၼမ်းမိူင်းၾရင်ႇသဵတ်ႈၶဝ်ၼႆႉ ၶဝ်ဢမ်ႇပဵင်းပေႃးၸႂ်ၼိူဝ် ပရထႃးၼႃးထိပတီး တူဝ်ႇၼႄႇထရမ်ႉ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼၼ်ႉ ၶိုၼ်ႈၶွၼ်ႇမႃးၶူင်းၶဝ်ၼႆႉႁႅင်းၼႃႇ။ ၵမ်းၼႆႉ မႃးၶူင်းၶဝ်ၼႆႉ ၶဝ်ဢမ်ႇပေႃးၶႂ်ႈယွမ်းႁပ်ႉလွင်ႈၼႆႉၶႃႈၼေႃႈ။ သင်ဝႃႈ ၶဝ်ၵေႃႈ ၼင်ႇႁိုဝ်တေၸၢင်ႈၶႃႈၼမ်ႉၼၵ်းတေႃႇ ဢမေႇရိၵႃႇၼၼ်ႉၼႆႉ တၢင်းၼိုင်ႈၼႆႉ မၼ်းပဵၼ်ၽူႈၼမ်းၽၢႆႇယူးရူပ်ႉၶႃႈၼေႃႈ မႃးၶူင်းၼႆႉၶႃႈၼေႃႈ ၾရင်ႇသဵတ်ႈၼႆႉၶႃႈၼႃႇ တီႈပဵၼ်ၾရင်ႇသဵတ်ႈ เยอรมัน อังกฤษ เนาะ ၶဝ်သၢမ်ၽၢႆႇၼႆႉ ပဵၼ်ၽူႈၼမ်းၶွင်ယူးရူပ်ႉၼႃႇ တႄႉၵေႃႈဝႃႈ ၶဝ်ယႂ်ႇလိူဝ်ပိူၼ်ႈမူတ်းၼႂ်းယူးရူပ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉ မၼ်းယူႇၵူၺ်းမၼ်းၵူၺ်း ဢမေႇရိၵႃႇၼႆႉ ယူႇၵူၺ်းမၼ်းၵူၺ်း။ ၵမ်းၼႆႉ ဢမေႇရိၵႃႇၼႆႉ မၼ်းၼမ်ၶႂ်ႈၵႂႃႇတိုၵ်းဝေႇၼေႇၸူၺ်ႇလႃႇၼႃႇ မၼ်းၵေႃႈႁၢင်ႈႁႅၼ်းသိုၵ်းၵႂႃႇဝႃႈၼႃႇ ႁၢင်ႈႁႅၼ်းသိုၵ်း ႁၢင်ႈႁႅၼ်းႁိူဝ်းၶိူင်ႈမိၼ် ၽွမ်ႉမူတ်းဢႃႈ တႃႇတေတိုၵ်းတင်းဝေႇၼေႇၸူၺ်ႇလႃႇၶႃႈၼေႃႈ။ ၵမ်းၼႆႉ မႃးၶူင်းၼႆႉၵေႃႈ ယွၼ်ႉပိူဝ်ႈ ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉ ဢမ်ႇပေႃးဝႆႉဝၢင်းၸႂ်လႆႈၼႃႇ ၵမ်းၼႆႉ မႃးၶူင်းၼႆႉ ၶဝ်ႈမႃးႁႃၶႄႇၶႃႈ။ ပေႃးမႃးၶူင်း ၶဝ်ႈမႃးႁႃၶႄႇၼႆ မၼ်းၵေႃႈတေဢမ်ႇပေႃးမႅၼ်ႈ တူဝ်ႇၼႄႇထရမ်ႉယဝ်ႉ ယွၼ်ႉပိူဝ်ႈ ၶႄႇလႄႈ တူဝ်ႇၼႄႇထရမ်ႉၼႆႉ ၶဝ်ဢမ်ႇပေႃးၶႂ်ႈမႅၼ်ႈၵၼ်တႄႉတႄႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ မႃးၶူင်းလႄႈ ၶႄႇၼႆႉၵေႃႈ ႁႃလွၵ်းလၢႆးတႃႇတေၸမ်ၸႂ်ၵၼ် ႁႃလွၵ်းလၢႆးတႃႇတေၵႃႉၶၢႆၵၼ် ႁႃလွၵ်းလၢႆးတႃႇတေႁူမ်ႈမိုဝ်းၵၼ် တင်းၵဵဝ်ႇၶွင်ႈၼႂ်းလွင်ႈၶိူင်ႈလၢၵ်ႈၼၢၵ်ႈ ၸိူဝ်းၼႆႉၸွမ်းၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ဢမေႇရိၵၼ်ႇၼၼ်ႉ ဢမ်ႇပေႃးၶႂ်ႈပေႃးၸႂ်ၼိူဝ်ၾရင်ႇသဵတ်ႈၼေႃႈ။ ဢၼ်ၼႆႉ ၾရင်ႇသဵတ်ႈၵေႃႈ ဢမ်ႇပေႃးၸႂ်ၼိူဝ်ဢမေႇရိၵၼ်ႇတႄႉတႄႉၶႃႈ။ ယွၼ်ႉပိူဝ်ႈ ဢမေႇရိၵၼ်ႇၼႆႉ ၵႂႃႇတႄႉၶႂ်ႈယူႇၶရဵၼ်းၼႆႉ သုမ်းၽႅၼ်ႇလိၼ် ႁႃႈမိူင်းၼေႃႈ ႁႃႈရတ်ႉၼေႃႈ။ ယွမ်းသုမ်းၽႅၼ်ႇလိၼ်ယဝ်ႉၵေႃႈ ႁႂ်ႈယူႇၶရဵၼ်းၼႆႉ ယွမ်းလူတ်းတပ်ႉသိုၵ်း ယဝ်ႉၵေႃႈ ႁႂ်ႈမၵ်းမၼ်ႈပဵၼ်ၶွင်ရတ်ႉသျႃး တင်းတင်းတီႈၾရင်ႇသဵတ်ႈၶဝ်ၼႆႉ ၸွႆႈတဵမ်တီႈ။ ၵမ်းၼႆႉ ဢမေႇရိၵၼ်ႇၼႆႉ မိူဝ်ႈတၢင်းၼႆႉ မိူဝ်ႈပၢၼ် ပရထႃးၼႃးထိပတီးၵေႃႉၵဝ်ႇၶႃႈၼေႃႈ ၸူဝ်ႇပၢႆႇတဵၼ်ႇၼၼ်ႉၵေႃႈ ၸွႆႈတဵမ်တီႈ။ ၽိူဝ်ႇထိုင်မႃးပၢၼ် တေႃးၼႄႇထရမ်ႉၼႆႉ မႃးၵိုတ်းယင်ႉလွင်ႈၸွႆႈထႅမ်ယၢမ်းၵႃႈၼႆႉ ၶိုၼ်းမႃးၸွႆႈၶိုၼ်းယၢမ်းၵမ်းၼိုင်ႈ ယဝ်ႉၵေႃႈ ၶိုၼ်းတဵၵ်းႁႂ်ႈယွမ်းသုမ်းပၼ်။ ဢၼ်ၼႆႉၵေႃႈ ႁဵတ်းႁႂ်ႈ တၢင်းယူးရူပ်ႉၶဝ်ၵေႃႈ ဢမ်ႇပေႃးၶႂ်ႈပေႃးၸႂ်ၼိူဝ် တေႃးၼႄႇထရမ်ႉ။ ၵမ်းၼႆႉ ဢၼ်ၼႆႉႁဵတ်းႁႂ်ႈ ယူးရူပ်ႉလႄႈ တေႃးၼႄႇထရမ်ႉၶဝ်ၼႆႉၵေႃႈ လွင်ႈဝႆႉဝၢင်းၸႂ်ၼေႃႈ ဢေႇလူင်းၵႂႃႇၼၼ်ႉၶႃႈၼေႃႈ။ ၵမ်းၼႆႉ တေႃးၼႄႇထရမ်ႉၼႆႉၵေႃႈ ဝၢင်းပွၵ်ႈမႃးၵေႃႈ လၢတ်ႈဝႃႈ တေထွၼ်ဢွၵ်ႇၼႂ်းၼႃႇတူဝ်ႇၼႆ ၸိူင်ႉၼႆၵေႃႈ ယၢမ်ႈလၢတ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ တေႃးၼႄႇထရမ်ႉၼႆႉ မၼ်းလၢတ်ႈၸိူင်ႉၼႆၵေႃႈယဝ်ႉ မၼ်းဝႃႈလႃႈ ႁေႃႈဢႃႇၼႃႇတီႈပုၼ်ႈၽွၼ်း တီႈမၼ်းတေလႆႈပဵၼ် ပရထႃးၼႃးထိပေႃးတီးတႄႉ မၼ်းမီးၶၢဝ်းယၢမ်းယူႇ 5 ပီၵူၺ်း။ ၼႂ်းၶၢဝ်းယၢမ်း 5 ပီၼၼ်ႉၼႆႉၵေႃႈ လၢႆလၢႆမိူင်းၵေႃႈ တေယဵၼ်ၵၼ် တေဢဝ်ၸႂ်မၼ်းဝႃႈၸွမ်းၽွင်ႈယူႇ။ ၵူၺ်းၵႃႈ သင်ၸိူဝ်ႉဝႃႈ မၼ်းၵိူတ်ႇၶိုၼ်ႈပၢင်တိုၵ်းမႃးတၢင်းၼႆႉၵေႃႈ ၸိုင်မႃးၵေႃႈယဝ်ႉ ယူးရူပ်ႉလႄႈ ဢမေႇရိၵႃႇၼႆႉ ၶဝ်ပႅတ်ႈၵၼ်လႆႈ ၶဝ်တေႁူမ်ႈမၼ်းယူႇၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ၵၢၼ်တႃႇတေတေႃႇလွင်းတေႃႇဢမေႇရိၵႃႇ။ မႃးၶူင်းၵေႃႈ မႃးႁႃၶႄႇ ၵွၼ်ႇတီႈမႃးၶူင်းတေမႃးႁႃၶႄႇၼႆႉၵေႃႈ ဢၼ်ပဵၼ် တေႃးၼႄႇထရမ်ႉၼႆႉ မႃးထူပ်းၺႃးၶႄႇ တင်းၶဝ်မႃးထူပ်းၵၼ်တီႈၵဝ်းလီတႂ်ႈၶႃႈၼေႃႈ။ ၶဝ်မႃးထူပ်းၺႃးတီႈမိူင်းၵဝ်းလီတႂ်ႈ တင်းၶႄႇလႄႈတင်း တေႃးၼႄႇထရမ်ႉ လႄႈတင်း သီႇၸိၼ်ႈၽိင်ၶႃႈၼေႃႈ။ ၵမ်းၼႆႉ မႃးၶူင်းၵေႃႈ မႃးထူပ်းထႅင်ႈ ပွင်ႇဝႃႈ ၼႂ်းၶူဝ်းဢမ်းၼၢတ်ႈၵၢၼ်မိူင်း ဢၼ်ယႂ်ႇယႂ်ႇမၼ်းၼႆႉ ၼႂ်းမိူဝ်ႈလဵဝ်ၼႆႉ မၼ်းတေသုၼ်ႇသိၼ်သၢၼ်ၵၼ်ဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈၶိုၼ်းမႃးတူၺ်းထႅင်ႈ တင်း ဢိၼ်းတီးယႃး လႄႈတင်း ရတ်ႉသျႃး။ ရတ်ႉသျႃးၼႆႉ မိူဝ်ႈ 3 ဝၼ်းပူၼ်ႉမႃးၼႆႉ တူဝ်တႅၼ်းပရထႃးၼႃးထိပေႃးတီး တေႃးၼႄႇထရမ်ႉၼႆႉ ယဝ်ႉၵေႃႈ တင်းပရထႃးၼႃးထိပေႃးတီး ပူႇတိၼ်ႇၼႆႉ သွင်ၸိုင်ႈမိူင်းၼႆႉ မႃးထူပ်းၺႃးၵၼ်။ မိူဝ်ႈၽွင်းၶၢဝ်းယၢမ်းမႃးထူပ်းၵၼ်ၼၼ်ႉၵေႃႈ တူဝ်တႅၼ်းတၢင်းဢမေႇရိၵၢၼ်ႇၶဝ်ၼႆႉ ၵႂႃႇဢုပ်ႇၵၼ်တင်း ပရထႃးၼႃးထိပေႃးတီး ပူႇတိၼ်ႇၶႃႈၼေႃႈ တွၼ်ႈတႃႇတေၵိုတ်းပၢင်တိုၵ်းၵၼ် တင်းယူႇၶရဵၼ်းလႄႈ ရတ်ႉသျႃးၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်ဢုပ်ႇဢူဝ်းၵၼ်ၼၼ်ႉ ၸႂ်ႉၶၢဝ်းယၢမ်းၵႂႃႇ 4 ၸူဝ်ႈမူင်းၶႃႈယူႇၼေႃႈ။ 3-4 ၸူဝ်ႈမူင်းၼႆႉ ဢမ်ႇလႆႈၶေႃႈတွပ်ႇသင် ဢမ်ႇလႆႈၶေႃႈတူၵ်းလူင်းသင်သေမဵဝ်း။ ၵမ်းလိုၼ်းသုတ်းမႃးၵေႃႈ ပၢင်ၵုမ်ၼၼ်ႉၵေႃႈ ယၢႆႈၵႂႃႇၼႃႇ ပွင်ႇဝႃႈ တၢင်ႇၽၢႆႇတၢင်ႇမိုဝ်းၵႂႃႇ ႁင်းၽၢႆႇမၼ်းၼႆႉ ဢမ်ႇလႆႈသင်မႃးၶႃႈၼေႃႈ။ ၵမ်းၼႆႉ မႃးတူၺ်းတၢင်းဢမေႇရိၵၢၼ်ႇၶဝ်ၵေႃႈ လၢတ်ႈဝႃႈ မၼ်းမီးၼႅဝ်းတၢင်း တီႈတေၵိုတ်းၵၼ်ယူႇ။ ၼႆၵေႃႈ ပၼ်တၢင်းမုင်ႈမွင်းဝႃႈ လၢႆလၢႆမိူင်း တီႈၶႂ်ႈမၼ်းၵိုတ်းပၢင်တိုၵ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်းတၢင်း ပရထႃးၼႃးထိပေႃးတီး ပူႇတိၼ်ႇ ၶွင်ရတ်ႉသျႃးတႄႉၵေႃႈ လၢတ်ႈဝႃႈ တွၼ်ႈဢၼ်တၢင်းမိူဝ်ႈၶဝ်တူၵ်းလူင်းၵၼ်တင်းဢမေႇရိၵၢၼ်ႇ မိူဝ်ႈတူၵ်းလူင်း မိူဝ်ႈဢုပ်ႇၵၼ်တင်း တေႃးၼႄႇထရမ်ႉၼႆႉ ဢမ်ႇလႆႈတူၵ်းလူင်းလွင်ႈတႃႇတေဢုပ်ႇၵၼ်လွင်ႈလႅၼ်လိၼ်ဢၼ်ၼႆႉၼေႃႈ။ တႄႇဝႃႈ ယဝ်ႉၵေႃႈ ဢမ်ႇလႆႈတူၵ်းလူင်း တွၼ်ႈတႃႇတေဢဝ်သိုၵ်း လွင်ႈဢုပ်ႇဢူဝ်း တွၼ်ႈတႃႇတေဢဝ်သိုၵ်းၼႆႉ ၶဝ်ႈမႃးႁူမ်ႇလူမ်ႈ ၵႅတ်ႇၶႄႁၵ်ႉသႃပၼ်မိူင်းယူႇၶရဵၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယူႇၶရဵၼ်းၼႆႉ မၼ်းတုၵ်းယွၼ်းႁႂ်ႈသိုၵ်းၸၢတ်ႈၸိုင်ႈလုမ်ႈၾႃႉ မၼ်းၵေႃႈ သိုၵ်းယူးရူပ်ႉၼႆႉ ၶဝ်ႈမႃးယူႇၼႂ်းၽႅၼ်ႇလိၼ်မၼ်းဝႆႉ ၼင်ႇတိုဝ်ႉတေရတ်ႉသျႃး တေဢမ်ႇၵိူတ်ႇပၢင်တိုၵ်း ဝၼ်းတၢင်းၼႃႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ရတ်ႉသျႃးၶဝ်သမ်ႉဝႃႈ ပေႃးလၢတ်ႈလွင်ႈယူးရူပ်ႉလႄႈ လွင်ႈသိုၵ်းတၢင်ႇမိူင်းၼႆႉ ရတ်ႉသျႃးၶဝ်လၢတ်ႈဝႃႈ ၶဝ်တေဢမ်ႇဢုပ်ႇၸွမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းဢမေႇရိၵၢၼ်ႇၶဝ် တင်းရတ်ႉသျႃးၶဝ်ၵေႃႈ မႃးဢုပ်ႇၵၼ်ၵေႃႈ ဢမ်ႇမီးၶေႃႈတူၵ်းလူင်းသင်ၵၼ်ၼႆႉ တၢင်ႇၽၢႆႇၵေႃႈ တၢင်ႇမိူဝ်းၵႂႃႇၶႃႈၼေႃႈ။ ၵမ်းၼႆႉ ဝၢႆးသေ ဢမေႇရိၵၢၼ်ႇလႄႈ ရတ်ႉသျႃးၶဝ် ဢုပ်ႇၵၼ်ယဝ်ႉလႄႈ ဢမ်ႇလႆႈၶေႃႈတူၵ်းလူင်းၼႆ ရတ်ႉသျႃး ထႅင်ႈဝၼ်းၼိုင်ႈၼေႃႈ မိူၼ်ၸိူင်ႉၼင်ႇ မိူဝ်ႈဝႃးၶႃႈၼေႃႈ မိူဝ်ႈဝႃးၼႆႉၵေႃႈ ပရထႃးၼႃးထိပေႃးတီး ပူႇတိၼ်ႇၼႆႉ မႃးႁႃဢိၼ်းတီးယႃး မႃးႁႃမူႇတီႇၼၼ်ႉၶႃႈၼေႃႈ။ ပရထႃးၼႃးထိပေႃးတီး မူႇတီႇ ၶွင်ဢိၼ်းတီးယႃးၵေႃႈ ပိုတ်ႇပၢင်ႁပ်ႉတွၼ်ႈတဵမ်ထူၼ်ႈၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈရတ်ႉသျႃးလႄႈ ဢိၼ်းတီးယႃးၼႆႉ ၸမ်ၸႂ်ၵၼ်။ တႄႉတႄႉမၼ်းၼႃႇ ဢိၼ်းတီးယႃးၼႆႉ မၼ်းၺႃးၶွၼ်ႇတီႈဢမေႇရိၵၢၼ်ႇၼၼ်ႉ တဵၵ်းမၼ်းၼေႃႈ ႁႂ်ႈမၼ်းသၢင်ႈၶွၼ်ႇပၼ်ဢမေႇရိၵၢၼ်ႇ 50% ၼေႃႈ 50 ယႃႇၶႅင်ႇၼူင်းၼေႃႈ 50 ပုၼ်ႈ ၼႂ်းၵၢၼ်ၵႃႉၶၢႆ တီႈတေၶဝ်ႈၸူးမိူင်းဢမေႇရိၵၢၼ်ႇ။ ၵမ်းၼႆႉ ႁဵတ်းသင်လႄႈ ဢမေႇရိၵၢၼ်ႇ တေႃးၼႄႇထရမ်ႉၼႆႉ မႃးတဵၵ်းမူႇတီႇလႃႇ တင်းတင်းတီႈမူႇတီႇလႄႈတင်းၶဝ်ၼႆႉ ၶဝ်ပဵၼ်မႁႃမိတ်ႈၵၼ် မိူၼ်တင်းၼႃႇ ပဵၼ်ဢူၺ်းလီၵၼ်။ ၵမ်းၼႆႉ ပရထႃးၼႃးထိပေႃးတီး တေႃးၼႄႇထရမ်ႉၼၼ်ႉဝႃႈ ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၼႆႉ မၼ်းယဝ်ႉလႆႈသေပွၵ်ႈ ႁႂ်ႈမူႇတီႇၼႆႉ ၵိုတ်းလိုဝ်ႈ လွင်ႈသိုဝ်ႉၼမ်ႉမၼ်းၶွင်ရတ်ႉသျႃး။ ၵမ်းၼႆႉ မူႇတီႇၼႆႉၵေႃႈ မၼ်းၸၢင်ႈၵိုတ်းၶႃႈ ယွၼ်ႉပိူဝ်ႈသင်လႃႇၼႆ မူႇတီႇၼႆႉ မၼ်းပဵၼ်မိူင်းၼႆႉ မၼ်းပဵၼ်မိူင်းယႂ်ႇၼေႃႈ ယဝ်ႉၵေႃႈ ႁူဝ်ၼပ်ႉၵူၼ်းၶွင်မၼ်းၼႆႉ မီး 500 လၢၼ်ႉၶႃႈၼေႃႈ 1500 လၢၼ်ႉ 1500 လၢၼ်ႉၵေႃႉ။ ၵမ်းၼႆႉ ပေႃးဝႃႈမၼ်းၵိုတ်းလွင်ႈသိုဝ်ႉၼမ်ႉမၼ်းရတ်ႉသျႃးၼႆ တင်းရတ်ႉသျႃးလႄႈတင်းမၼ်းၼၼ်ႉ မၼ်းတေႁၢင်ႇၵၼ်။ ၵမ်းၼႆႉ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ သုၼ်ႇယႂ်ႇၼႆႉ ဢၼ်ပဵၼ်ဢိၼ်းတီးယႃးၼႆႉၶႃႈၼေႃႈ မၼ်းသိုဝ်ႉတီႈရတ်ႉသျႃး။ ယွၼ်ႉပိူဝ်ႈမၼ်းသိုဝ်ႉတီႈရတ်ႉသျႃး ၵမ်းၼႆႉ ဢမေႇရိၵႃႇၼၼ်ႉ ဢိၼ်းတီးယႃးၼႆႉ မၼ်းဢမ်ႇႁဵတ်းၵေႃႉတင်းဢမေႇရိၵၢၼ်ႇၸွမ်း ႁဵတ်းၵေႃႉရတ်ႉသျႃးၸွမ်း။ တီႈမၼ်းႁဵတ်းၵေႃႉဢမေႇရိၵၢၼ်ႇ မၼ်းလူဝ်ႇၶၢၼ်းဢမ်းၼၢတ်ႈတေႃႇမိူင်းၶႄႇ။ ၵမ်းၼႆႉ ပေႃးဝႃႈဢမေႇရိၵႃႇၼႆႉ မႃးမိပ်ႇၶႄႇ ယဝ်ႉၵေႃႈမႃးမိပ်ႇဢိၼ်းတီးယႃး ႁဵတ်းႁႂ်ႈဢိၼ်းတီးယႃးလႄႈၶႄႇၼႆႉ ၶိုၼ်းမႃးၸမ်ၵၼ်ၶိုၼ်း။ ၵမ်းၼႆႉ ဢၼ်ၸမ်ၸႂ်ၵၼ်လိူဝ်ၼၼ်ႉတႄႉ ပဵၼ်ဢိၼ်းတီးယႃးလႄႈရတ်ႉသျႃးၼေႃႈ သွင်ၸုမ်းၼႆႉ ၸမ်ၸႂ်ၵၼ်ႁႅင်းလိူဝ်ၵဝ်ႇ။ မိူဝ်ႈဢွၼ်တၢင်း မိူဝ်ႈၵွၼ်ႇတေထိုင်ပီ 2022 23 ၼၼ်ႉတႄႉ လႆႈဝႃႈ ရတ်ႉသျႃးလႄႈဢိၼ်းတီးယႃးၼႆႉ ပႆႇၸမ်ၸႂ်ၵၼ်တၢၼ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈၼၼ်ႉ မၼ်းပႆႇမီးပၢင်တိုၵ်း တင်းဢမေႇရိၵၢၼ်ႇလႄႈ တင်းရတ်ႉသျႃးလႄႈယူႇၶရဵၼ်းၶဝ်။ ၵမ်းၼႆႉ ပေႃးမီးပၢင်တိုၵ်းယူႇၶရဵၼ်းလႄႈရတ်ႉသျႃးၶဝ်ၼႆ ယူးရူပ်ႉၶဝ်ၼႆႉ ပိၵ်ႉပႅတ်ႈမႃး မီးရတ်ႉသျႃး ၼမ်ႉမၼ်းၼႆႉ ရတ်ႉသျႃးဢမ်ႇၸၢင်ႈၶၢႆတေႃႇယူးရူပ်ႉ ယဝ်ႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉပႅတ်ႈၼမ်ႉမၼ်းၶွင်ရတ်ႉသျႃး ရတ်ႉသျႃးၵေႃႈ ဢမ်ႇၸၢင်ႈၶၢႆၼမ်ႉမၼ်း ဢမ်ႇၸၢင်ႈၶၢႆၵႅတ်ႉပၼ်ဢမေႇရိၵၢၼ်ႇၶဝ်။ ယွၼ်ႉပိူဝ်ႈၸိူင်ႉၼၼ်သေ ၵမ်းၼႆႉ တင်းဢိၼ်းတီးယႃးလႄႈ တင်းရတ်ႉသျႃးၼေႃႈ ၶိုၼ်းမႃးၸမ်ၸႂ်ၵၼ်ႁႅင်းဝႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈမႁႃႇဢမ်းၼၢတ်ႈၼႆႉ မၼ်းပိၼ်ႇၶူဝ်ႈပိၼ်ႇၶၢင်ႈမၼ်း မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ဢၼ်ပဵၼ်ရတ်ႉသျႃး လႆႈလၢတ်ႈဝႃႈ ႁႂ်ႈဢိၼ်းတီးယႃးၼႆႉ တိူဝ်းသိုဝ်ႉၼမ်ႉမၼ်းၼမ်လိူဝ်ၼႆႉထႅင်ႈၼေႃႈ။ မိူဝ်ႈတၢင်းၼႆႉ ဢမေႇရိၵၢၼ်ႇၼႆႉ ႁႂ်ႈၵိုတ်းၼေႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ တဵၵ်းႁႅင်းၼႃႇၼႆ ဢိၼ်းတီးယႃးၵေႃႈ မိူၼ်ၼင်ႇႁၢင်ႈတေငၢၵ်ႈဢိတ်းဢိတ်းၼႃႇ ယဝ်ႉၵေႃႈ လူတ်းယွၼ်ႇလွင်ႈသိုဝ်ႉထႅမ်ၼမ်ႉမၼ်းတီႈရတ်ႉသျႃးဢိတ်းၼိုင်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ပူႇတိၼ်ႇသမ်ႉႁၼ်ဝႃႈ တႃႇတေႁဵတ်းႁႂ်ႈသွင်ၸိုင်ႈမိူင်းၸမ်ၸႂ်ၵၼ်မႃးလိူဝ်ၼႆႉၼႆႉ ႁဝ်းလူဝ်ႇႁူမ်ႈမိုဝ်းၵၼ်တဵမ်ထူၼ်ႈ ဢမ်ႇဝႃႈၽႂ်တေဝႃႈသင်ၵေႃႈယဝ်ႉ ႁဝ်းသွင်ၵေႃႉလူဝ်ႇႁူမ်ႈမိုဝ်းၵၼ်ၼႆ။ ဢၼ်ပဵၼ်ရတ်ႉသျႃးၼႆႉၵေႃႈ မႃးႁႃၼေႃႈ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ပူႇတိၼ်ႇၼႆႉၶႃႈၼႃႇ မိၼ်မႃးႁႃရတ်ႉသျႃး မိၼ်မႃးႁႃဢိၼ်းတီးယႃးၵမ်းသိုဝ်ႈ ပေႃးမႃးထူပ်းၺႃး မူႇတီႇယဝ်ႉၼႆ ၶႃသွင်ၵေႃႉၵေႃႈ ၸမ်ၸႂ်ၵၼ်ယဝ်ႉၵေႃႈ တူၵ်းလူင်းၵၼ်လၢႆၸိူဝ်ႉလၢႆလွင်ႈ။ ၵမ်းၼႆႉ ဢိၼ်းတီးယႃးၼႆႉၵေႃႈ တေတိူဝ်းသိုဝ်ႉၼမ်ႉမၼ်းရတ်ႉသျႃးၼမ်ၶိုၼ်ႈ ယဝ်ႉၵေႃႈ တေတိူဝ်းသိုဝ်ႉၶိူင်ႈမိၼ်ၼေႃႈ ၶိူင်ႈမိၼ်ရတ်ႉသျႃးၼႆႉၵေႃႈ တေသိုဝ်ႉၼမ်ၶိုၼ်ႈ။ မိူဝ်ႈတၢင်းၼႆႉ ဢိၼ်းတီးယႃးၼႆႉ ဢၼ်တႃႇတေသိုဝ်ႉၶိူင်ႈမိၼ်တီႈဢမေႇရိၵၢၼ်ႇၶႃႈၼေႃႈ တူၵ်းလူင်းၵၼ်ယဝ်ႉဝႃႈတေသိုဝ်ႉ ၵူၺ်းၵႃႈ ၵမ်းၼႆႉ ဝႃႈသေ ဢမေႇရိၵၢၼ်ႇၼႆႉ မႃးၶိုၼ်ႈၶွၼ်ႇ 50% ၼႆ ႁဵတ်းႁႂ်ႈဢိၼ်းတီးယႃးၼႆႉ ဢမ်ႇပေႃးၸႂ်ၶႃႈၼေႃႈ။ တီႈဢမေႇရိၵၢၼ်ႇၶိုၼ်ႈၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ မီးလွင်ႈမီးတၢင်းၶွင်မၼ်းၼႃႇ။ ပေႃးဝႃႈ ဢိၼ်းတီးယႃးၼႆႉ ဢမ်ႇၵိုတ်းလွင်ႈသိုဝ်ႉၼမ်ႉမၼ်းၶွင်ရတ်ႉသျႃးၼႆ ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၵေႃႈ တေဢမ်ႇယွတ်ႈလႆႈ၊ ရတ်ႉသျႃးၵေႃႈ တေမီးငိုၼ်းၼႂ်းပၢင်တိုၵ်းတိၵ်းတိၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈဢိၼ်းတီးယႃးၼႆႉ ၸွႆႈလူတ်းပၼ်လွင်ႈသိုဝ်ႉၼမ်ႉမၼ်းတီႈ ႁႂ်ႈလူတ်းပၼ်လွင်ႈသိုဝ်ႉၼမ်ႉမၼ်းတီႈမိူင်းရတ်ႉသျႃး။ ဢမေႇရိၵၢၼ်ႇၵေႃႈ မႃးတဵၵ်းၸိူင်ႉၼႆ ၵမ်းၼႆႉ ဢိၼ်းတီးယႃးၼႆႉ ဢမ်ႇပႆႇလူတ်း တိုၵ်ႉသိုပ်ႇသိုဝ်ႉယူႇတိၵ်းတိၵ်း။ ပိူဝ်ႈၼၼ် ဢမေႇရိၵၢၼ်ႇၵေႃႈဝႃႈ ႁဝ်းၶိုၼ်ႈၶွၼ်ႇသူ 50% ၶွင်လၢႆးၵၢၼ်ၵႃႉၶၢႆမိူင်းသူ တီႈၵႃႉၶၢႆမိူင်းႁဝ်းၼႆႉ ၶိုၼ်ႈၶွၼ်ႇ 50% ၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈမူႇတီႇၼႆႉ ဢမ်ႇပေႃးၸႂ်ၵၼ်ၼေႃႈ၊ မူႇတီႇမိူင်းၶိင်းၵလႃးၵၢင်ၶူၼ်ၼႆႉ ဢမ်ႇပေႃးၸႂ်။ ၵမ်းၼႆႉ ပေႃးဝႃႈ မူႇတီႇၶိင်းၵလႃးၵၢင်ၶူၼ်ၼႆႉ ဢမ်ႇပေႃးၸႂ်ၼႆ မၼ်းလႅၼ်ႈၵႂႃႇႁႃၶႄႇဢႃႈ ၵမ်းၼႆႉၼႃႇ၊ လႅၼ်ႈႁႃၶႄႇ တွၼ်ႈတႃႇတေၶႃႈၼမ်ႉၼၵ်းတေႃႇဢမေႇရိၵၢၼ်ႇၼေႃႈ။ တႄႉတႄႉမၼ်းၼႃႇ ဢိၼ်းတီးယႃးၼႆႉ မၼ်းပဵၼ်မိူၼ်ၸိူင်ႉၼင်ႇမၢၵ်ႇၶင်ၵူၺ်း၊ ပေႃးဝႃႈတၢင်းလႂ်မီး ပေႃးဝႃႈၶႄႇတဵၵ်းမၼ်းမႃး မၼ်းတေလႅၼ်ႈႁႃဢမေႇရိၵၢၼ်ႇၼေႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇတဵၵ်း မၼ်းလႅၼ်ႈႁႃၶႄႇၼႃႇ။ ၵမ်းၼႆႉ ရတ်ႉသျႃးတႄႉ ၽၢႆႇလႂ်ၵေႃႈ ဢၼ်မၼ်းၸမ်ၸႂ်တီႈသုတ်းၼႆႉ ပဵၼ်ရတ်ႉသျႃးၶႃႈၼေႃႈ။ ဢၼ်မၼ်းၸမ်ၸႂ်တီႈသုတ်း ဢၼ်ၵႃႉၶၢႆၶိူင်ႈၵွင်ႈၵၢင်ႇ ၼမ်လိူဝ်ၵၼ်တီႈသုတ်းၼႆႉၵေႃႈ တေပဵၼ် ဢိၼ်းတီးယႃးလႄႈတင်းရတ်ႉသျႃးၶႃႈၼေႃႈ။ ပွင်ႇႁဵတ်းသင်လႄႈ ရတ်ႉသျႃးၼႆႉ သမ်ႉ ႁဵတ်းသင်လႄႈ ရတ်ႉသျႃးၼႆႉ သမ်ႉ တင်းတင်းတီႈမၼ်းပဵၼ်ဢူၺ်းလီၵၼ်တင်းၶႄႇယူႇ ႁဵတ်းသင်လႄႈ မႃးႁဵတ်းၶဝ်ႈဢိၼ်းတီးယႃးလႃႇၼႆ။ ၼၼ်ႉၼႆႉ မၼ်းတေပဵၼ်လွင်ႈတၢင်းတီႈဝႃႈ ဢိၼ်းတီးယႃးၼႆႉ ပဵၼ်မိူင်းယႂ်ႇ မီးႁႅင်းတႃႇတေသိုဝ်ႉၼႃႇ ဝႃႈၵႅတ်ႉ ဝႃႈၼမ်ႉမၼ်းၼႆႉ မီးႁႅင်းတႃႇတေသိုဝ်ႉတီႈရတ်ႉသျႃးတင်းၼမ်။ ဢၼ်ၼႆႉၵေႃႈ မႃးႁဵတ်းၵေႃႉၵၼ်။ ၵမ်းၼႆႉ ဢၼ်ပဵၼ်ဢိၼ်းတီးယႃးၼႆႉသမ်ႉပၼ် ဢၼ်ပဵၼ်ရတ်ႉသျႃးၼႆႉ ပၼ်ႁႅင်းဢိၼ်းတီးယႃးတဵမ်ထူၼ်ႈ။ ၵမ်းၼႆႉ ဢၼ်ပဵၼ်ၶႄႇသမ်ႉ ပၼ်ႁႅင်းပႃႇၵိတ်ႉသထၢၼ်ႇၼေႃႈ၊ ပၼ်ႁႅင်းပႃႇၵိတ်ႉသထၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ၶႄႇပၼ်ႁႅင်းပႃႇၵိတ်ႉသထၢၼ်ႇၼႆၵေႃႈ ၶႄႇ တင်းဢိၼ်းတီးယႃးလႄႈပႃႇၵိတ်ႉသထၢၼ်ႇၼႆႉ ၶဝ်ပဵၼ်ၽူႈၶဵၼ်ၵၼ် ယဝ်ႉၵေႃႈ တိုၵ်းၵၼ်မႃး ၵမ်းမၼ်းတင်းတိုၵ်းၵၼ် မိူဝ်ႈလဵဝ်ၵေႃႈ တိုၵ်ႉမီးလွင်ႈၶဵင်ႇၶႅင်ၵၢၼ်သိုၵ်းၵၼ်ယူႇ တေႃႇတေႃႇတၢၼ်ႇတၢၼ်ႇမၼ်းၶႃႈၼေႃႈ။ ပွင်ႇဝႃႈ ဢူၺ်းလီၽႂ်ဢူၺ်းလီမၼ်းၼၼ်ႉၶႃႈၼေႃႈ။ ရတ်ႉသျႃးလႄႈၶႄႇၼႆႉ မိူင်းၶဝ်ၼႆႉၵေႃႈ ၸပ်းၵၼ်ယူႇၼႃႇ၊ မိူင်းၶဝ်ၸပ်းၵၼ်ယူႇ၊ ၵူၺ်းၵႃႈ ၶဝ်ၵေႃႈႁိမ်ၽႅၼ်ႇလိၼ်ၵၼ်။ ယွၼ်ႉပိူဝ်ႈၶဝ်သမ်ႉမီးၽူႈၶဵၼ်ၵေႃႉလဵဝ်ၵၼ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈ လွင်ႈၶဝ်ႁိမ်ၵၼ်ၼၼ်ႉ လႆႈၵိုတ်းယင်ႉဝႆႉ။ ၵမ်းၼႆႉ ဢိၼ်းတီးယႃးလႄႈၶႄႇၼႆႉၵေႃႈ လႅၼ်လိၼ်ၶဝ်ၸပ်းၵၼ် ၶဝ်ၵေႃႈႁိမ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ပေႃးဝႃႈလႅၼ်လိၼ်ၸပ်းၵၼ်ၼႆ သင်ဝႃႈတိုၵ်းၵၼ်မႃးၼႆ မိူင်းတေႃႇမိူင်းၼႆ ၶိင်းၵလႃးၵၢင်ၶူၼ်ၼႆႉ တေဢမ်ႇပေႉၶႄႇၼေႃႈ။ ယွၼ်ႉပိူဝ်ႈၼႆ ဢိၼ်းတီးယႃးၼႆႉ ႁႅင်းၵူၼ်းမၼ်းၵေႃႈၼမ်ယူႇ ႁႅင်းသိုၵ်းမၼ်းၵေႃႈၼမ်ယူႇ။ ၵူၺ်းၵႃႈဝႃႈ ၶိူင်ႈၼၵ်းၼၵ်းမၼ်းၼႆႉ မၼ်းဢမ်ႇပဵင်းၶႄႇ။ ၸင်ႇဝႃႈ မၼ်းၵေႃႈၵႃႈလႆႈၸႂ်ယႂ်ႇဢိၼ်းတီးယႃးၼေႃႈ ၵႃႈလႆႈၸႂ်ယႂ်ႇဢမေႇရိၵၢၼ်ႇ။ ၵႃႈၼႂ်းဢမေႇရိၵၢၼ်ႇၼႆႉ တီႈမၼ်းမႃးပၼ်ႁႅင်းဢိၼ်းတီးယႃးၼႆႉ ယွၼ်ႉပိူဝ်ႈသင်လႃႇၼႆ တင်းတင်းတီႈဢိၼ်းတီးယႃးၼႆႉ ပဵၼ်ဢူၺ်းလီၵၼ်တင်းရတ်ႉသျႃး ဢၼ်ၸမ်ၸႂ်ရတ်ႉသျႃးတီႈသုတ်းၵေႃႈဝႃႈလႆႈ။ ႁဵတ်းသင်လႄႈ ဢမေႇရိၵၢၼ်ႇမႃးပၼ်ႁႅင်းဢိၼ်းတီးယႃးၼႆႉ ယွၼ်ႉပိူဝ်ႈဝႃႈ ဢိၼ်းတီးယႃးၼႆႉ ပဵၼ်မိူင်းဢၼ်ၸပ်းတိတ်းၶႄႇ။ ပေႃးဝႃႈ ဢမေႇရိၵၢၼ်ႇၼႆႉ မႃးႁဵတ်းၵေႃႉဢိၼ်းတီးယႃးၼႆ ဢိၼ်းတီးယႃးႁဵတ်းၵေႃႉဢမေႇရိၵၢၼ်ႇၼႆ တေဢဝ်ဢိၼ်းတီးယႃးၼႆႉ ၶႃႈၼမ်ႉၼၵ်းတေႃႇၶႄႇၼေႃႈ။ တေဢဝ် သင်ဝႃႈမီးပၼ်ႁႃသင်မႃးၼႆ ႁႂ်ႈဢဝ်ဢိၼ်းတီးယႃးၼႆႉ ၶဝ်ႈႁပ်ႉၼႃႈဢမေႇရိၵၢၼ်ႇၵေႃႈ ယိူင်းဢၢၼ်းတူဝ်ၼႆႉလႄႈ ၸင်ႇလႆႈမႃးၸွႆႈထႅမ်ဢိၼ်းတီးယႃးၶႃႈၼေႃႈ။ ၵမ်းၼႆႉ ဢိၼ်းတီးယႃးၵေႃႈ မၼ်းၵူဝ်ၶႄႇၼႃႇ ပေႃးဝႃႈမၼ်းလႆႈၶိူင်ႈလၢၵ်ႈၼၢၵ်ႈတီႈဢမေႇရိၵၢၼ်ႇမႃး မၼ်းၶိုတ်းၸၼ်ႉၶိုတ်းၵၢပ်ႈ ၸၼ်ႉၶွင်မၼ်းၵေႃႈ တေပဵင်းၶႄႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈယွမ်းႁဵတ်းၵေႃႉဢမေႇရိၵၢၼ်ႇ။ ဢၼ်ၼႆႉပွင်ႇဝႃႈ ဢိၼ်းတီးယႃးၼႆႉ မၼ်းႁဵတ်းၵေႃႉမႁႃႇဢမ်းၼၢတ်ႈၼႆႉ သၢမ်ၽၢႆႇ။ ၵူၺ်းၵႃႈ ႁဵတ်းၵေႃႉၽၢႆႇလႂ်ၵေႃႈ ဢိၼ်းတီးယႃးၼႆႉ မၼ်းၵုမ်းႁူဝ်ၸူးၽၢႆႇၼၼ်ႉတႄႉတႄႉၼႃႇ၊ မၼ်းၵုမ်းႁူဝ်ပၼ်တႄႉတႄႉ။ ပေႃးဝႃႈၶႄႇမိပ်ႇမၼ်း မၼ်းႁႃဢမေႇရိၵၢၼ်ႇ၊ ပေႃးဢမေႇရိၵၢၼ်ႇမိပ်ႇမၼ်း ႁႃၶႄႇ ႁႃရတ်ႉသျႃးၼႆ မၼ်းတေႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ၶႄႇသီႇၸိၼ်ႈၽိင်ၼႆႉ လႆႈဝႃႈ မၼ်းမီးဢႃႇၼႃႇပႃႇဝႃႇဝႆႉတႄႉတႄႉ ၼႂ်းလုမ်ႈၾႃႉႁဝ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈၼႆ သီၸိၼ်ႉၽိင်ၼႆႉ မၼ်းၺႃးပၢင်တိုၵ်းသေပွၵ်ႈၶႃႈလူးၼေႃႈ။ ၶႄႇၼႆႉ ဝၢႆးသေမၼ်းလွတ်ႈမႃးတႂ်ႈမိုဝ်းၵျႃႇပၢၼ်ႇၼႆႉၶႃႈၼႃႇ မၼ်းၺႃးပၢင်တိုၵ်းသေပွၵ်ႈ။ ယွၼ်ႉပိူဝ်ႈမၼ်းၺႃးပၢင်တိုၵ်းသေပွၵ်ႈသေလႄႈ မၼ်းၵေႃႈထၢင်ႇႁဵတ်းၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး ပၢႆးပိင်ႇၺႃႇ မၼ်းႁဵတ်းလႆႈတဵမ်ထူၼ်ႈမူတ်းလႄႈၼႆႉ မၼ်းၵေႃႈၶိုၼ်းမႃးၵမ်ႉငၢမ်ႇတင်းဢမေႇရိၵၢၼ်ႇဝႆႉယူႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်တေၺႃးပၢင်တိုၵ်းၵူႈပီၵူႈပီၶႃႈၼႃႇ။ တူဝ်ၶဝ်ဢမ်ႇၵႂႃႇတိုၵ်းၵေႃႈ ၶဝ်တေပွႆႇတူဝ်တႅၼ်းၶဝ်ၼႆႉတိုၵ်း ၵေႃႈမႆႈ ၶဝ်တေလႆႈၸွႆႈတူဝ်တႅၼ်းၶဝ်။ ႁဵတ်းၼႆမႃး ၶဝ်ဝႃႈ လႆႈဝႃႈ ဢမ်ႇတိုၵ်းတၢင်းၼိုင်ႈၵေႃႈ တိုၵ်းတၢင်းၼိုင်ႈၶႃႈၼေႃႈ။ တိုၵ်းမၢင်တၢင်းၵေႃႈ ၼႂ်းဢီးယိပ်ႉ ၼႂ်းလီႇပီးယႃး ၼႂ်းဢီႇရၢၵ်ႈ ၼႂ်းသီးရီးယႃး မၼ်းတေႁဵတ်းၸိူင်ႉၼႆ။ ၵမ်းၼႆႉ တင်းဢိတ်ႇသရေးၶဝ်ၸိူဝ်းၼႆႉ တိုၵ်းၵၼ်ၵေႃႈ မၼ်းလႆႈယုင်ႈ၊ တင်းရတ်ႉသျႃးလႄႈ ယူႇၶရဵၼ်းၶဝ် တိုၵ်းၵၼ်ၵေႃႈ မၼ်းၵေႃႈလႆႈၸွႆႈယူႇၶရဵၼ်း။ ဢမေႇရိၵႃးၼႆႉ တေလႆႈၸွႆႈႁႂ်ႈၼႆ ၵူႈၽၢႆႇ ၵူႈၽၢႆႇ ၵူႈၽၢႆႇၼေႃႈ။ ၵူၺ်းၵႃႈ ၶႄႇၼႆႉ ၽႂ်တိုၵ်းၵၼ်ၵေႃႈ ၽွၼ်းလီၽွၼ်းပၢင်ႈၼၼ်ႉ မၼ်းတေၶဝ်ႈတီႈၶႄႇတိၵ်းတိၵ်းၼေႃႈ။ ၶႄႇၼႆႉ လႆႈၶၢႆၶိူင်ႈၵွင်ႈၵၢင်ႇမၼ်းၼႆႉ လႆႈႁပ်ႉသိုဝ်ႉၶူဝ်းၶွင်မိူင်းပိူၼ်ႈၼၼ်ႉ ပေႃးပေႃးၼႆႉ ပေႃးယူးရူပ်ႉၶဝ်ပိၵ်ႉၵေႃႈ ပွင်ႇဝႃႈ ဢမ်ႇၸၢင်ႈလႅၼ်ႈၸူးၽႂ်ဢႃႈ။ ဢမ်ႇဝႃႈၶႄႇၵေႃႈယဝ်ႉ ဢမ်ႇဝႃႈရတ်ႉသျႃးၵေႃႈယဝ်ႉ ဢမ်ႇဝႃႈဢိၼ်းတီးယႃးၵေႃႈယဝ်ႉ ဢမ်ႇဝႃႈမိူင်းလႂ်ၵေႃႈယဝ်ႉၶႃႈၼေႃႈ တေလႅၼ်ႈႁႃၶႄႇတိၵ်းတိၵ်း။ ၸင်ႇဝႃႈ ၶႄႇၼႆႉ မိူဝ်ႈလဵဝ်ၼႆႉ ပဵၼ်မိူင်းဢၼ်ၵႅၼ်ႇၶႅင်ၶိုၼ်ႈမႃးတႄႉတႄႉ။ ၵမ်းၼႆႉ ဢူၺ်းလီၶွင်ဢမေႇရိၵႃးၼႆႉ ဝၢႆးသေ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ သမ်ႉႁၢင်ႇႁိူၼ်းၵၼ်ၵႂႃႇၼေႃႈ ႁၢင်ႇၵၼ်ၵႂႃႇ မိူၼ်ၸိူင်ႉၼင်ႇ ယူးရူပ်ႉတင်းၶဝ်ၵေႃႈ တွၵ်ႇတႅၵ်ႇၵၼ်မႃးလၢႆၵမ်းၶႃႈၼေႃႈ။ ၵမ်းၼႆႉ လွင်ႈတၢင်းဢၼ်တီႈ ၵျႃႇပၢၼ်ႇၼေႃႈ ၵျႃႇပၢၼ်ႇၼႆႉၵေႃႈ ၵျႃႇပၢၼ်ႇၼႆႉတႄႉတႄႉၼႆႉ ပဵၼ်ဢူၺ်းလီၸမ်ၸႂ်ၶွင်ဢမေႇရိၵၢၼ်ႇၼေႃႈ။ ၵူၺ်းၵႃႈဝႃႈ ၵျႃႇပၢၼ်ႇၵေႃႈ ဢမ်ႇပေႃးမၼ်ႈၸႂ်တႄႉတႄႉ သင်ဝႃႈတိုၵ်းၵၼ်မႃးတႄႉတႄႉ ၵူဝ်ဢမေႇရိၵၢၼ်ႇၼႆႉ ဢမ်ႇၸွႆႈၼေႃႈ။ ၵျႃႇပၢၼ်ႇၼႆႉၵေႃႈ မိူဝ်ႈလဵဝ်ၼႆႉ တေယွမ်းတေႃႇၶႄႇၵေႃႈ ဢမ်ႇၸၢင်ႈယွမ်း၊ တေၶႅင်ႇတေႃႇၶႄႇတႄႉတႄႉၵေႃႈ သမ်ႉၵူဝ်ဢမေႇရိၵၢၼ်ႇဢမ်ႇၸွႆႈၶႃႈ။ မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ ဢိုၼ်ႇလႆႈၶၢႆႉဢမ်ႇဢွၵ်ႇၶႃႈၼေႃႈ၊ ၵေႃႈလႆႈပိုင်ႈဢိင်တူဝ်ၵဝ်ႇၶႃႈၼေႃႈ။ ပေႃးမႃးတူၺ်းၵျႃႇပၢၼ်ႇ ၵမ်းၼႆႉ ၶိုၼ်းမႃးတူၺ်းၵဝ်းလီတႂ်ႈ၊ ၵဝ်းလီတႂ်ႈၼႆႉၵေႃႈ ပဵၼ်မိူင်းတီႈမီးၶိူင်ႈလၢၵ်ႈၼၢၵ်ႈ ထႅၵ်ႉၼူဝ်ႇလူဝ်ႇၸီႇ ဢၼ်ၶိုတ်းၸၼ်ႉၶိုတ်းၵၢပ်ႈမိူၼ်ပိူၼ်ႈ ၶၢႆဢွၵ်ႇၼွၵ်ႈမိူင်းၼႆႉၵေႃႈ လႆႈဝႃႈပဵၼ်မိူင်းတီႈၶၢႆၼမ်တႄႉတႄႉၼေႃႈ။ ၵူၺ်းၵႃႈ ဢၼ်ပဵၼ်ၵဝ်းလီတႂ်ႈၼႆႉသမ်ႉ တၢင်းၼိုင်ႈၼႆႉ မီးၽူႈၶဵၼ် မိူၼ်ၸိူင်ႉၼင်ႇၵဝ်းလီၼိူဝ်၊ ထႅင်ႈတၢင်းၼိုင်ႈ မီးၽူႈၶဵၼ် မိူၼ်ၸိူင်ႉၼင်ႇၶႄႇ။ တႄႇဝႃႈ မိူဝ်ႈလဵဝ်ၼႆႉ ၵဝ်းလီတႂ်ႈသမ်ႉ ဢွၵ်ႇတူဝ်မႃးဝႃႈ ႁဝ်းတေဢမ်ႇယူႇၽၢႆႇလႂ် ၼႂ်းဝူင်ႈၵၢင်ၵျႃႇပၢၼ်ႇၼႆႉ ၶႄႇၼႆႉ ႁဝ်းတေဢမ်ႇယူႇၽၢႆႇလႂ်၊ ႁဝ်းတေယူႇၵိုင်ႇၵၢင်မၼ်းသေလႄႈ ၶဝ်ႈၸွႆႈဢုပ်ႇပၼ် ႁႂ်ႈၶႄႇလႄႈၵျႃႇပၢၼ်ႇၼႆႉ ၶိုၼ်းလီၵၼ်ၶိုၼ်း ၼႃႇ။ တႄႇဝႃႈ ၵဝ်းလီတႂ်ႈၼႆႉ ဢမ်ႇၽွမ်ႉတွၼ်ႈတႃႇတေၶဝ်ႈပၢင်တိုၵ်း။ မၼ်းၵေႃႈ ၼင်ႇႁိုဝ်မၼ်းတေဢမ်ႇၵိူတ်ႇၶိုၼ်ႈလွင်ႈပၢင်တိုၵ်းၼႆ မၼ်းတေၵေႃႈယူႇဝူင်ႈၵၢင်မၼ်းသေလႄႈ ၶဝ်ႈၵႄႈၼႆၶႃႈ။ ဢၼ်ၼႆႉပဵၼ်ၵဝ်းလီတႂ်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇထႆႇဝၼ်းၼၼ်ႉလႄႈ ၶႅင်မၼ်းတႄႉ ၶွင်မၼ်း မၼ်းပႆႇၸႂ်ႈမိူင်းၵွၼ်းၶေႃၶႃႈလူးၼေႃႈ၊ ယွၼ်ႉပိူဝ်ႈၶႄႇၼႆႉ ဢမ်ႇပွႆႇ။ ၵူၺ်းၵႃႈဝႃႈ ၵျႃႇပၢၼ်ႇသမ်ႉဝႃႈ ပေႃးဝႃႈ မိူင်းၶႄႇတေယိုတ်းတႆႇဝၼ်းၵေႃႈ ၵျႃႇပၢၼ်ႇၼႆႉၵေႃႈ တိုၼ်းတေတူၺ်းဢမ်ႇလႆႈ၊ ၵျႃႇပၢၼ်ႇၼႆႉၵေႃႈ တိုၼ်းတေလႆႈၸႂ်ႉႁႅင်းသိုၵ်းၼႆႉ ၸွႆႈထႆႇဝၼ်းၼႃႇ။ ယွၼ်ႉပိူဝ်ႈၵႂၢမ်းၶေႃႈၼႆႉသေလႄႈ မိူဝ်ႈလဵဝ်ၼႆႉ ၶႄႇလႄႈ ၵျႃႇပၢၼ်ႇၼႆႉ လႆႈၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းဝႆႉၶႃႈၼေႃႈ။ ၼႂ်းၼႃႈၼမ်ႉပၢင်ႇလၢႆႇ တီႈၵေႃႇတဵဝ်ႉယုၺ်ႇၼႆႉၶႃႈၼႃႇ၊ ၵေႃႇသိင်ႇၵႃႇပူဝ်ႇၶႃႈၼေႃႈ၊ လွႆ ပဵၼ်ၵုၼ်သိင်ႇၵႃႇပူဝ်ႇၼႆႉၶႃႈၼႃႇ၊ တီႈၼႆႈၵေႃႈ လႆႈဝႃႈ ၶဵင်ႈၵၼ်ႁႅင်းဝႆႉတႄႉတႄႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆႉ ဢၼ်တီႈၶႄႇလႄႈၵျႃႇပၢၼ်ႇ ၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉၼႆႉ ၸွင်ႇမၼ်းၵဵဝ်ႇပႃးမိူင်းႁူမ်ႈတုမ်တူဝ်ႁႃႉၼႆ ဢၼ်ၼႆႉၵဵဝ်ႇပႃးၵမ်းသိုဝ်ႈ။ ယွၼ်ႉပိူဝ်ႈသင်လႃႇၼႆ မိူဝ်ႈလဵဝ်ၼႆႉ